လိူၼ်ထူၼ်ႈ 6 ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆၶႃႈၼေႃႈ။ မိူဝ်ႈၽုၵ်ႈၵေႃႈ ဝၼ်းထီႉ 14 ၼႆႉ တၢင်းမိူင်းၵမ်ႇပူးၶျႃးၼႆၶႃႈၼေႃႈ တေၸတ်းႁဵတ်းပၢင်ၵုမ် တႃႇတေဢုပ်ႇၵုမ်ၵၼ်လွင်ႈလႅၼ်လိၼ်ၼႆၶႃႈၼေႃႈ။ တီႈလႅၼ်လိၼ်ၵမ်ႇပူးၶျႃး လႄႈ လႅၼ်လိၼ်ထႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးၵေႃႈ သမ်ႉဝႃႈပဵၼ်လႅၼ်လိၼ်ၶဝ်၊ ပီႈၼွင်ႉထႆးၵေႃႈ သမ်ႉဝႃႈပဵၼ်လႅၼ်လိၼ်ပီႈၼွင်ႉထႆးၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇပဵၼ်ငၢဝ်းမႃး ၶႂ်ႈဝႃႈ မွၵ်ႈႁိမ်းလိူၼ်ၼေႃႈၶႃႈယူႇၼေႃႈ။ ၶႂ်ႈဝႃႈ ၸမ်ပီယဝ်ႉၶႃႈၼႃႇ၊ မၼ်းတေမိူဝ်ႈၵွၵ်ႇၵုတ်ႇၸိူဝ်းပုၼ်ႉၶႃႈၼႃႇ။ ၼႆႉၵေႃႈ ႁၢဝ်ႈႁွၼ်ႉႁႅင်းတႄႉတႄႉၼႆၶႃႈၼေႃႈ။ မိူဝ်ႈဝႃးၵေႃႈ ပဵၼ်ၼႃႇယူၵ်ႉၵမ်ႇပူးၶျႃးၶႃႈၼေႃႈ၊ ၸိုဝ်ႈဝႃႈ ႁုၼ်းမၼ်းၼဵတ်ႉ ဢၼ်ဝႃႈၼၼ်ႉၶႃႈၼႃႇ၊ ႁုၼ်းမၼ်းၼဵတ်ႉၼႆၶႃႈဝႃႈ ၵႂႃႇတီႈမိူင်းၾရင်ႇသဵတ်ႈၼႆၶႃႈၼေႃႈ။ ၵႂႃႇတုၵ်းယွၼ်းႁႂ်ႈၾရင်ႇသဵတ်ႈၶဝ်ၸွႆႈထႅမ် လွင်ႈလႅၼ်လိၼ်ဢၼ်ပဵၼ်ယူႇမီးယူႇ ဢၼ်တီႈၾရင်ႇသဵတ်ႈၶဝ် တတ်းၶႅၼ်ႈဝႆႉပၼ် မိူဝ်ႈပၢၼ်ၾရင်ႇသဵတ်ႈၶဝ်မႃးဢုပ်ႉမိူင်းၼၼ်ႉၼႆၶႃႈၼေႃႈ။ ၾရင်ႇသဵတ်ႈ မႃႇၶွင်ႇၵေႃႈဝႃႈ ၸွမ်ၸိုင်ႈၾရင်ႇသဵတ်ႈ မႃႇၶွင်ႇၵေႃႈဝႃႈ ႁဝ်းတေၸွႆႈထႅမ်တဵမ်ထူၼ်ႈ လွင်ႈလႅၼ်လိၼ်ထႆးလႄႈတင်းၵမ်ႇပူးၶျႃးၼႆႉ ႁဝ်းတေႁႃသၢၵ်ႈသေႇလၵ်းထၢၼ်မၼ်း ဢၼ်ႁဝ်းဝၢတ်ႈဝႆႉတႅမ်ႈဝႆႉၼၼ်ႉ မႃးသပ်းလႅင်းပၼ် ႁႂ်ႈမၼ်းပေႃးလႆႈၵတ်းယဵၼ်ၵၼ်ၵႂႃႇၼႆၶႃႈၼေႃႈ။ ၾရင်ႇသဵတ်ႈၵေႃႈ ယိၼ်းလီတႃႇတေၵႄႈၶႆပၼ်ႁႃသွင်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၶမ်ႈဝႃးၼႆႉ ဢၼ်ပဵၼ်ပေႃႈၶွင်ၼႃႇယူၵ်ႉၵမ်ႇပူးၶျႃးၶႃႈၼေႃႈ ၸိုဝ်ႈဝႃႈ ႁုၼ်းသဵၼ်းၶႃႈၼေႃႈ။ ပေႃႈမၼ်းၼႆႉ ႁွင်ႉဝႃႈ ၸိုဝ်ႈႁုၼ်းသဵၼ်း။ ၼႆႉၵေႃႈ ပေႃးၼႃႇယူၵ်ႉၵႂႃႇ မိူဝ်ႈ 2 ပီပူၼ်ႉမႃးၼႆႉၶႃႈၼေႃႈ သမ်ႉဢဝ်လုၵ်ႈမၼ်းၶိုၼ်ႈမႃးတႅၼ်းၼႆၶႃႈၼေႃႈ။ လုၵ်ႈမၼ်းၼႆႉၵေႃႈ ၶိုၼ်ႈမႃးႁဵတ်းလႆႈမႃး 2 ပီယဝ်ႉၼႆၶႃႈၼေႃႈ။ 2 ပီၼႆႉၵေႃႈ ပႆႇႁၼ်ၽွၼ်းငၢၼ်းယၢင်ႇလၢၵ်ႇလၢၵ်ႇလၢႆးလၢႆးၶိုၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ႁုၼ်းသဵၼ်းၼႆႉ ၽူတ်ႉလူင်းၾဵတ်ႉပုၵ်ႉမၼ်းဝႃႈ ၵႃႈပဵၼ်ၶျွင်ႈထီးဝီးၶွင်ၵမ်ႇပူးၶျႃးၼႆႉ တေဢမ်ႇလႆႈပိုတ်ႇၶျွင်ႈထႆးသေၶျွင်ႈၼႆၶႃႈဝႃႈၼႃႇ။ ယဝ်ႉၵေႃႈ ၶဝ်တေပရႅၼ်းသိၼ်ၶႃႉပႅတ်ႈမူတ်းမူတ်းၼႆၶႃႈဝႃႈ။ ပရႅၼ်းသိၼ်ၶႃႉမိူင်းထႆးၼႆႉ တေဢမ်ႇပၼ်ႁႂ်ႈသိၼ်ၶႃႉ ၵုၼ်ႇၵႃႉတၢင်းၶၢႆမိူင်းထႆးၼႆႉ ၶဝ်ႈၵႂႃႇၼႂ်းမိူင်းၵမ်ႇပူးၶျႃးသေဢိတ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ တေႁွင်ႉၵူၼ်းၵမ်ႇပူးၶျႃးၶဝ် ၶိုၼ်းမိူဝ်းၶိုၼ်းမူတ်းမူတ်းၼႆၶႃႈဝႃႈၼႃႇ။ ပေႃးဝႃႈ ၵူၼ်းၵမ်ႇပူးၶျႃးၶဝ် ဢၼ်မႃးႁဵတ်းၵၢၼ်ယူႇမိူင်းထႆးၼႆႉ လၢၼ်ႉပၢႆၼႆႉ မိူဝ်းယဝ်ႉ ထႆးၼႆႉ တေလႆႈၺႃးတၢင်းတုၵ်ႉၶ တၢင်းယၢပ်ႇၽိုတ်ႇၼႆဝႃႈၼႃႇ။ ၼႆႉၵေႃႈ မႃးလၢတ်ႈၵႂၢမ်းၶႅင်ၵလၢဝ်ႉၶႃႈၼေႃႈ ဢၼ်ပဵၼ်ႁုၼ်းသဵၼ်းၼႆႉၶႃႈၼႃႇ။ မိူဝ်ႈၵွၼ်ႇၼႆႉၵေႃႈ ထႆးၶဝ်ၵေႃႈ ၸွႆႈမၼ်းဝႆႉ တင်းၼမ်တင်းလၢႆၶႃႈ ႁုၼ်းသဵၼ်းၼႆႉၶႃႈၼႃႇ။ မိူဝ်ႈၶဝ်ပဵၼ်ၶမဵၼ်လမ် ၶမဵၼ်လႅင် တိုၵ်းၵၼ်ၼၼ်ႉၶႃႈၼႃႇ။ ႁုၼ်းသဵၼ်းၼႆႉ မၼ်းယူႇၽၢႆႇၶမဵၼ်လမ်ၶႃႈ။ ဢၼ်ၽၢႆႇၶမဵၼ်လႅင်ၼႆႉ တင်းၶမဵၼ်လမ်ၼႆႉ ဢမ်ႇမႅၼ်ႈၵၼ်၊ ၵဝ်တိုၵ်းမႂ်း မႂ်းတိုၵ်းၵဝ်၊ မၼ်းၵေႃႈပၢႆႈတၢႆမႃးယူႇမိူင်းထႆးၼႆၶႃႈ ပီႈၼွင်ႉၶဝ်။ ထႆးၶဝ်ၸွႆႈထႅမ်ဝႆႉလႄႈ မၼ်းၵေႃႈမီးဢသၢၵ်ႈမႃးၵႃႈၼၼ်ႉၵူၺ်းၶႃႈၼႃႇ။ ဢၼ်ပဵၼ်လုၵ်ႈမၼ်း ႁုၼ်းမၼ်းၼဵတ်ႉၼႆႉၵေႃႈ တႃႇတေၵႂႃႇၶိုၼ်ႈႁူင်းႁဵၼ်းတီႈမိူင်းၾရင်ႇသဵတ်ႈၼႆႉၵေႃႈ ၵွပ်ႈပိူဝ်ႈဝႃႈ မိူင်းၾရင်ႇသဵတ်ႈၼႆႉ ပိၵ်ႉပႅတ်ႈ ပၢႆးမၢၵ်ႈမီးၶဝ် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢမ်ႇပၼ်ၵူၼ်းၶမဵၼ်ၶဝ် ၶဝ်ႈၵႂႃႇသွၼ်ႁဵၼ်း တီႈၼႂ်းမိူင်းၾရင်ႇသဵတ်ႈၼႆႉ လႆႈမႃးပႅတ်ႈ မႃးယွၼ်းတၢင်းၸွႆႈထႅမ် တီႈမိူင်းထႆးၼႆႉ ဝႃႈပဵၼ်ၵူၼ်းထႆးၼႆႁေလႄႈ ဢၼ်ပဵၼ်ၼႃႇယူၵ်ႉၵေႃႉၼိုင်ႈ ႁဵတ်းပၼ်ဝႂ်ၶေႃးတႃးမၼ်း ၸင်ႇလႆႈၵႂႃႇသွၼ်လိၵ်ႈမိူင်းၾရင်ႇသဵတ်ႈၼႆၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းလိုမ်းၵုင်ႇမုၼ်ၶႃႈၼႃႇ ႁုၼ်းသဵၼ်းၶဝ် ႁုၼ်းမၼ်းၼဵတ်ႉၶႃႈ သွင်ၵေႃႉပေႃႈလုၵ်ႈၼႆႉ သမ်ႉၶႂ်ႈလႆႈၶိုၼ်းၽႅၼ်ႇလိၼ်ၶဝ်တိၵ်းတိၵ်းၼႆၶႃႈဝႃႈၼႃႇ။ ယဝ်ႉၵေႃႈ မၼ်းၵေႃႈပဵၼ်ၽႅၼ်ႇလိၼ်ထႆးၶႃႈၼၼ်ႉၼႃႇ။ ၼႆႉ မိူဝ်ႈၽုၵ်ႈၼႆႉၵေႃႈ တေမီးပၢင်ၵုမ်ၵၼ်ၶႃႈ ဝၼ်းထီႉ 14 ၼႆႉၶႃႈၼႃႇ တီႈမိူင်းၵမ်ႇပူးၶျႃးပုၼ်ႉၶႃႈၼေႃႈ တီႈဝဵင်းဢီႈသင်ဢႃႇၵေႃႈ မိူင်းၵမ်ႇပူးၶျႃးၼႆႉၶႃႈၵေႃႈ ပေႃးဢမ်ႇတွင်းၶႃႈၼေႃႈ ၸိုဝ်ႈဝဵင်းမၼ်း တေႁဵတ်းၵၼ်ၵႃႈၼၼ်ႉၶႃႈ တေႁဵတ်းပၢင်ၵုမ်ၵၼ်။ ပီႈၼွင်ႉထႆးၶဝ် တေၵႂႃႇတၢင်ႇလၢတ်ႈဝႃႈႁိုဝ် တႄႉႁဝ်းၶႃႈၵေႃႈ ပႆႇၸၢင်ႈလၢမ်းလႆႈ ႁဝ်းၶႃႈၵေႃႈ တေပႂ်ႉတူၺ်း ႁုၼ်းသဵၼ်းၶဝ်တႄႉ တေဢမ်ႇယွမ်းသေဢိတ်းၼႆၶႃႈၼေႃႈ။ ပေႃးတူၵ်းလူင်းၵၼ်ဢမ်ႇလႆႈ မိူဝ်ႈၽုၵ်ႈၼႆႉၵေႃႈ ၶဝ်ၵေႃႈတေဢဝ်ၶိုၼ်ႈၵႂႃႇၼႂ်းလုမ်းတြႃးၵမ်ႇၽႃႇ ICJ ၼႆၶႃႈၼေႃႈ။ ICJ ၼႆႉၵေႃႈ ၽႂ်ၵေႃႈဢမ်ႇပေႃးၼပ်ႉယမ်ၶႃႈၼႃႇ ၽႂ်ဢမ်ႇၼပ်ႉယမ်။ ဢၼ်တီႈလုမ်းတြႃး ICJ ၼႆႉ သင်ႇယွပ်းမိၼ်းဢွင်ႇလၢႆႇၼႆႉၵေႃႈ ၶဝ်ဢမ်ႇယွပ်းလႆႈ တေႃႇထိုင်မိူဝ်ႈလဵဝ်ၼႆႉၶႃႈ။ သင်ႇယွပ်း မိူၼ်ၸိူင်ႉၼင်ႇ ႁူဝ်ၼႃႈၶွင်ဢိတ်ႇသရေးၶဝ် မိူၼ်ၸိူင်ႉၼင်ႇဝႃႈ ၼႃႇယူၵ်ႉၶွင်ဢိတ်ႇသရေး မိူဝ်ႈလဵဝ်ၼႆႉၼႃႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ဢၼ်ဝႃႈၼႆႉၵေႃႈ ၶဝ်ဢမ်ႇယွပ်းလႆႈၶႃႈၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၶဝ်ၵေႃႈဢမ်ႇမီးသိုၵ်းမီးသိူဝ်ၶႃႈ ဢၼ်လုမ်းၵမ်ႇၽႃႇၼႆႉၶႃႈၼႃႇ။ ယႃႇပေၵႂႃႇယွင်ႈၸွမ်းလုမ်းၵမ်ႇၽႃႇၼႆၶႃႈဝႃႈ ပိူၼ်ႈဝႃႈၼႆၶႃႈၼႃႇ။ ပေႃးဢဝ်လုမ်းၵမ်ႇၽႃႇ တႅပ်းတတ်းတြႃးပၼ်ဝႃႈၼႆ ၶဝ်ယူႇတီႈၵႆၵႆ ႁႂ်ႈတႅပ်းတတ်းပၼ်ၵူၺ်း။ ၶဝ်ဢမ်ႇႁဵတ်းသင်ၼႆ ႁႂ်ႈမၼ်းမၢၼ်ႇမႅၼ်ႈတႅတ်ႈတေႃးၼႆ ႁဵတ်းႁႂ်ႈထႆးၶဝ်ၼႆႉ သုမ်းၼင်လိၼ်ၵႂႃႇ သုမ်းၽြႃးဝိႁၢၼ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈပၢၼ်ဢမေႇရိၵၢၼ်ႇၶဝ် လႆႈၵႂႃႇၶိုၼ်ႈလုမ်းတြႃးၵမ်ႇၽႃႇၼၼ်ႉၵေႃႈ ႁဵတ်းႁႂ်ႈဢမေႇရိၵၢၼ်ႇၶဝ်ၼႆႉ သုမ်းလႅၼ်လိၼ်ပၼ်ပိူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ထိုင်ၵမ်းၶႄႇမႃးၵေႃႈ ၶႄႇၶဝ်ၵေႃႈဢမ်ႇယွမ်းႁပ်ႉၶႃႈဝႃႈ လုမ်းၵမ်ႇၽႃႇၼႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၵူၼ်းမီးဢပျၢတ်ႈတၢင်းၽိတ်း ၸဵမ်ပူဝ်ႇၶျူၵ်ႉၼေႇဝိၼ်းဝႃႈ မိၼ်းဢွင်ႇလၢႆႇဝႃႈ ၵူႈၵေႃႉၵူႈၵူၼ်းၼႆႉ ဢၼ်တီႈမီးမၢႆၸပ်းယူႇၼႆႉ ၶဝ်မႃးၸပ်းဢဝ်လႆႈၶႃႈ ပီႈၼွင်ႉၶဝ်။ ၶဝ်ၵေႃႈမီးသိုၵ်းၶႃႈၼႃႇ လုမ်းၵမ်ႇၽႃႇၼႆႉ။ ၼၼ်ႉၶႃႈ။ ၵမ်းၼႆႉ ပေႃးဝႃႈပီႈၼွင်ႉထႆးၶဝ် လိုပ်ႈပီႈၼွင်ႉၵမ်ႇပူးၶျႃးၶဝ်မိူဝ်းၼႆ ၼႃးယူၵ်ႉႁုၼ်းသဵၼ်းဝႃႈ ဢၼ်ပဵၼ်ပေႃႈၶွင်ၼႃးယူၵ်ႉၶႃႈၼေႃႈ ၼႃးယူၵ်ႉတေႃႇႁုၼ်းသဵၼ်းၼႆႉၶႃႈၼႃႇ မိူဝ်ႈလဵဝ်ၼႆႉ မၼ်းပဵၼ်ႁူဝ်ပဝ်ႈၶွင်ၽၢႆႇသၽႃး ၵူၼ်းမိူင်းတီႈၼႂ်းမိူင်းၵမ်ႇပူးၶျႃးၼႆႉၶႃႈ။ မိူဝ်ႈလဵဝ်မၼ်းပဵၼ်ႁူဝ်ပဝ်ႈ ပရထၢၼ်းသၽႃးၼႆႉၶႃႈၼေႃႈ။ မၼ်းဝႃႈ ပေႃးဝႃႈမၼ်းတေႁွင်ႉၵူၼ်းငၢၼ်းမၼ်းမိူဝ်းၶိုၼ်းမူတ်းမူတ်းလၢၼ်ႉပၢႆၼႆ မိူင်းထႆးၼႆႉတုၵ်ႉၶၼႆၶႃႈၼေႃႈ။ သိၼ်ၶႃႉမိူင်းထႆး ၵူႈၸိူဝ်ႉၵူႈမဵဝ်းၼႆႉ ၶဝ်တေဢမ်ႇသိုဝ်ႉၼႆၶႃႈၼေႃႈ။ ၶဝ်တေပိၵ်ႉလၢၼ်ႇပႅတ်ႈတင်းမူတ်းတင်းသဵင်ႈ မိူင်းထႆးၼႆႉတေတုၵ်ႉၶၼႆၶႃႈဝႃႈ။ မိူင်းထႆးၼႆႉ မၼ်းတုၵ်ႉၶၶႃႈၼႃႇ။ ယဝ်ႉၵေႃႈ ပေႃးဝႃႈမၼ်းဢမ်ႇႁပ်ႉၵူၼ်းၵမ်ႇပူးၶျႃးမိူဝ်းၵေႃႈ ပီႈၼွင်ႉတႆးႁဝ်းမီးယူႇၶႃႈၼႃႇ။ ပီႈၼွင်ႉတႆးႁဝ်းၵေႃႈမီး မၢၼ်ႈၵေႃႈမီး ၵလိၼ်ႇၵေႃႈမီး မွၼ်းၵေႃႈမီး ယၢင်းၵေႃႈမီးၶႃႈၼေႃႈ။ ပဢူဝ်း ပလွင်ၵေႃႈမီး လၢဝ်းၵေႃႈမီးၶႃႈၼႃႇ။ ပိူၼ်ႈၵေႃႈႁပ်ႉၵူၼ်းၸိူဝ်းၼႆႉ ႁႂ်ႈမႃးထူတ်းထႅၼ်းတီႈၶဝ် မႃးတႅၼ်းတီႈယူႇၶဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၵမ်ႇပူးၶျႃးၼႆႉ မၼ်းၵူတ်ႉငွၵ်ႈၵူတ်ႉငႅၵ်ႈ ဢၼ်လၢႆးလႆၶဝ်ႈမိူင်းမၼ်းၼႆႉၵေႃႈ တေမီးသင် မီးပၢင်တေႃႇပၢင်လွင်း ဝၢၼ်ႈၶႃႇသီႇၼူဝ်ႇ ပွႆးပဵတ်ႇၶဝ် သီႇႁၼုဝိဝ်းၶဝ် ၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ တေမီးထုၼ်းၸိၼ်းသီထဝ်းၶဝ် မႃးလူင်းထုၼ်းၼႂ်းမိူင်းၶဝ်။ မိူဝ်ႈလဵဝ်ၼႆႉ တၢင်းမိူင်းယူးရူပ်ႉ ၾရင်ႇသဵတ်ႈၵေႃႈ ပိူၼ်ႈပိၵ်ႉပႅတ်ႈပၢႆးမၢၵ်ႈမီးၶဝ် ပိူၼ်ႈၶႂၢမ်းပၢတ်ႇၶဝ်ၶႃႈၼေႃႈ။ သီးပွႆးယေးပိၵ်ႉသူဝ်ႇ ဢၼ်ဝႃႈၼၼ်ႉၶႃႈၼႃႇ။ တၢင်းဢမေႇရိၵၢၼ်ႇၵေႃႈ ပိူၼ်ႈပိၵ်ႉပၢႆးမၢၵ်ႈမီးၶဝ်ၶႃႈၼေႃႈ။ မၼ်းၵေႃႈဢမ်ႇပေႃးၵႂႃႇႁႃၶၢႆတၢင်ႇဝၢၼ်ႈတၢင်ႇမိူင်းလႆႈႁၢင်ႈတႄႉတႄႉ။ ဝႃႈၸိူင်ႉၼင်ႇမိူင်းထႆးၼႆႉ မၼ်းၶၢႆလႆႈတူဝ်ႈၵမ်ႇၽႃႇၶႃႈၼႃႇ။ မၼ်းၶၢႆပၼ်ၵမ်ႇပူးၶျႃးၵေႃႈ မၼ်းၶၢႆၶဝ်ႈမိူင်းမၢၼ်ႈမိူင်းလၢဝ်း ၶၢႆမိူင်းဝႅတ်ႉၼၢမ်း ၶၢႆၵႂႃႇမိူင်းၵျႃႇပၢၼ်ႇဝႃႈ မိူင်းဢမေႇရိၵၢၼ်ႇ မိူင်းၾရင်ႇသဵတ်ႈဝႃႈ မိူင်းယူးရူပ်ႉဝႃႈၼႆ ၶူဝ်းၶွင်ၵုၼ်ႇၵႃႉတၢင်းၶၢႆထႆးၼႆႉ မၼ်းၶၢႆၵႂႃႇလႆႈ ထူဝ်ႈလူၵ်ႈၶႃႈၼႃႇ။ ယဝ်ႉၵေႃႈ မၼ်းမီးၶုၼ်ႇၽၢပ်ႈၶႃႈၼႃႇ။ ၵူၺ်းၵႃႈ ဢၼ်ၶႄႇၶဝ်မႃးႁဵတ်းမိူဝ်ႈလဵဝ်ၼႆႉတႄႉၵေႃႈ ၶုၼ်ႇၽၢပ်ႈမၼ်းထိုင်ဢဝ်ၼႆၶႃႈၼေႃႈ။ ၶုၼ်ႇၽၢပ်ႈမၼ်းထိုင် သိၼ်ၶႃႉရႃးၶႃးထုၵ်ႇ ၸိူင်ႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈတၢင်းၵမ်ႇပူးၶျႃးၶႃႈၼေႃႈ ၵမ်ႇပူးၶျႃးၶဝ်ႁွင်ႉၵူၼ်းၶဝ်မိူဝ်းၵႂႃႇၼႆၵေႃႈ ပီႈၼွင်ႉတႆးႁဝ်းၶႃႈၼႃႇ တေမႃးႁဵတ်းတႅၼ်းတၢင်ၵၢၼ်ငၢၼ်းၶွင်ၵမ်ႇပူးၶျႃးၶႃႈၼေႃႈ။ ၵမ်ႇပူးၶျႃးၼႆႉ မၼ်းၵေႃႈဢမ်ႇလီ မၼ်းၵေႃႈၶႂ်ႈလႆႈၽႅၼ်ႇလိၼ်မိူင်းထႆးယူႇတိၵ်းတိၵ်းၼၼ်ႉၶႃႈၼႃႇ။ ပေႃးၶႂ်ႈလႆႈၵေႃႈ လူဝ်ႇလႆႈတိုၵ်းၵၼ် ယိုဝ်းၵၼ် ႁႆႇၵၼ်ထႅင်ႈၼၼ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ပေႃးဝႃႈၶမ်ႈၼႆႉၵေႃႈ ၶႃႈႁဝ်းၸၢႆးၶမ်းလၢဝ်ၵေႃႈ မီးၵၢၼ်မီးငၢၼ်းထႅင်ႈ ၸင်ႇၵွႆႈမႃးတူၵ်းတၵ်ႉၵၼ်ထႅင်ႈတၢင်ႇၶမ်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။